ၸႂ်လႃႈ ၵေႃႉႁၵ်ႉၶွင်ပီႈဢိူၺ်။ ပီႈၵၼ်ၼႃႈၵေႃႈ ပီႈတိုၼ်းလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆတီႈပီႈ သမ်ႉမႃးတေႃႇၶႃႈတႃႉ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်း ၵေႃႈပဵၼ်ပီႈၼွင်ႉ ၸႂ်ဢွၼ်ႇၼႃႈ ပီႈတင်းၼွင်ႉ ၸိုင်ႁႂ်ႈပရိသၢဝ်ယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းမိူဝ်ႈ ယၢမ်းမိူဝ်ႈသႅင်ၼွင်ႉလွၵ်ႇမုၼ်ထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵုင်ႇတပ်ႉၵႂၢင်ႈသေတူၺ်းၼႃႈ ပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သူၶႃႈၼႆႉၼိုင်ႈၶမ်ႈ ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သူၶႃႈၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ယူႇတီႈသိုပ်ႇၶၢဝ်းတၢင်းၵၼ်ၼႃႇ။ ၸႃႉ တေႃႇၸႃႉ မၢၵ်ႇၼႃႈၵၢပ်ႈၶဝ်ႈယဵၼ် လုၵ်ႈလီပႃးပေႃႈမႄႈၶိုၼ်ႈၽႃႉ လုၵ်ႈၸႃႉပႃးဢဝ်ပေႃႈမႄႈၵႂႃႇလုမ်း လမ်းၼမ်ႉႁႂ်ႈထိုင်သၢႆး တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈ လမ်းလိမ်းလၢတ်ႈၵေႃႈမဝ် လမ်းလိမ်းဢဝ်ၵေႃႈပိူင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ၸိူဝ်ႉၸၢတ်ႈ မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၾႆး ထွင်ပိူင်းပၼ် လုၵ်ႈလၢၼ်ပီႈၼွင်ႉတႆး ၸႃႇၵၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၵွပ်ႈပိူဝ်ႈဝႃႈ ပဵၼ်ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် ၼပ်ႉယမ် ၵူဝ်းၵၢႆႇ ဝိၼ်ႇဝၢႆႇ တူၵ်းယူႇၸွမ်း သၽႃႇဝ ၽႃႇသႃႇ ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ၼင်ႇႁိုဝ်တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေး ဢယေးယႂ်ႇ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပဵၼ်မိူဝ်ႈပွၵ်ႈလိုၼ်းသုတ်းလႄႈ ၵႂၢမ်းႁၵ်ႉထိုင်ၵေႃႉၼွင်ႉ ၶႅၼ်းတေႃႈငိၼ်းသေထွမ်ႇဢဝ်လႄႈ ၼႄပၼ်လွင်ႈၸၢႆးၽိတ်းလႄႈ ၼၢင်းၼွင်ႉတေၸီႉၼႄသင် ၶိုၼ်းၽိုၼ်းဝၼ်းလင် ၸွင်ႇႁၼ်ၸိူင်ႉႁိုဝ် လိုမ်းလႄႈၸင်းလႄႈ ၵေႃႈယွၼ်းၽေးတႃဢိူၺ်း တေပဵၼ်ၸိူင်ႉၼႆ ၼွၼ်းၶိုၼ်းၵေႃႈဢမ်ႇၽၼ်မႃး ၼွၼ်းၶိုၼ်းၵေႃႈဢမ်ႇၽၼ်မႃး။ ၵၢင်ၸႂ်ၼွင်ႉၼၢင်းယွၼ်းၼၼ်ႉ ၸၢႆးယဵၼ်ၸႂ်ၸွမ်းၽိူဝ်ႇပၼ် ဝၢင်းႁႂ်ႈဝႆႉပဵၼ်ပႃႇရမီႇ သဵင်ၶူဝ်မိူဝ်ႈဝၼ်းသိုၼ်းၼၼ်ႉ ၵမ်းၼႆႉပဵၼ်မဵတ်ႉၼမ်ႉတႃ ၸဵတ်းတိတ်းၸဵတ်းယူႇ ႁိုဝ်ပႃးမူတ်းလႆႈ ၸူမ်းလႄႈသိူဝ်းလႄႈ ၵေႃႈယွၼ်းၽေးတႃဢိူၺ်း ဢဝ်ၸႂ်ဝၢင်းပႆ တၢင်းယွၼ်းၼၼ်ႉ ၽုၺ်ႇပၼ်ယဝ်ႉ တၢင်းယွၼ်းၼၼ်ႉ ၽုၺ်ႇပၼ်ယဝ်ႉ။ ၽၼ်မႃး ၼွၼ်းၶိုၼ်းၵေႃႈ ဢမ်ႇၽၼ်မႃး။ သွင်ၶွၼ်ႈယုပ်ႈတင်းမိုဝ်းလႄႈ ႁဵတ်းပၢၼ်ႇၽိဝ်လိူဝ်ႇလိူဝ်ႇသေ ၸၢႆးပီႈသၢၵ်ႈပၼ်မၢၵ်ႇႁူဝ်ၸႂ် ပၢၼ်ဢွၼ်ၸၢတ်ႈပူၼ်ႉမႃးၼၼ်ႉ မီးဝူတ်ႉသင်ၵေႃႈယဝ်ႉသေ ၸၢတ်ႈၼႆႉၸၢႆးတေ သိုပ်ႇသၢႆတႅၼ်းပၼ် ဢိပ်းလႄႈ တိုဝ်းလႄႈ ၵေႃႈယွၼ်းၽေးတႃငွႆႈ တၢမ်ၸႂ်ၼၢင်းသေ ဝၢင်းတမ်းလႄႈ ယဵပ်ႇယၼ်လႄႈ ဝၢင်းတမ်းလႄႈ ယဵပ်ႇယၼ်လႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်သေလႄႈ ပွင်ႇၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ၸႅၵ်ႇၵႃႉၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ၼဵၵ်းတိတ်းတၢမ်းယဝ်ႉၶႃႈဢေႃႈ။ ယူႇတၢင်းၼႆႉ တေပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈလႂ်ၶႃႈ၊ ယူႇတၢင်းၼၼ်ႉ တေၵူဝ်းၵႆႇၶွင်တႄႉတႄႉ လႆႈတီႈလႂ်ဢေႃႈ။ ပွင်ႇၸႅင်ႈလႅင်း ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈတေႃႇၵၼ်လႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢေႃႈ။ မႂ်ႇသုင်ၶႃႈဢေႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီၼႆၵေႃႈ ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇၼီႈ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ လႄႈ ဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လင်ႇၵႃႇၵပျႃႇ ယိင်းလႄႈၸၢႆး ၸၢႆးလႄႈယိင်း ပဵၼ်ၼမ်ႉၵႂၢမ်းၶွင် မေႃလိုဝ်းလႄႈ ၼွင်ႉယိင်းသႅင်ၼုမ်ႇ ပဵၼ်လင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇ ဝွၵ်ႈဝၢၵ်ႇ လေႃႇမူၼ်ႈတူၼ်ႈၸႂ်ပၼ်သေလႄႈ လၢႆးႁႆႇၵွင်မွင်းတႆး ၵၢၼ်ႁႆႇၵွင်မွင်း လၢႆးႁႆႇၵွင်မွင်း ၵႂၢမ်းဢဵၼ်ႁႄႈ ယဝ်ႉၵေႃႈ ပၢႆဢမ်ႇပေႃး ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ လႆႈလေႃႇမူၼ်ႈတူၼ်ႈၸႂ်ပၼ်။ ၸိုဝ်ႈၼမ်ႉၵႂၢမ်းယဝ်ႉၵေႃႈ ပဵၼ်ၸိုဝ်ႈၶႅပ်းၵႂၢမ်း ၶွင်ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း။ ၸိုဝ်ႈၵႂၢမ်းၵေႃႈဝႃႈ ၵေႃႉယွၼ်းၽႄတၢင်း၊ ၸိုဝ်ႈၶႅပ်းၵႂၢမ်းၵေႃႈဝႃႈ ၶႅပ်းၵႂၢမ်းၶူၺ်ႈ ၵေႃႉယွၼ်းၽႄတၢင်း။ ပီႈၼွင်ႉႁဝ်းၶႃႈၼေႃႈ ၵၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ၼႂ်းၸၢတ်ႈပၢၼ်ၵူၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ ၵူၼ်းႁဝ်း မိူဝ်ႈမၼ်းၵျိူၵ်ႈၵၼ် မၼ်းၵေႃႈတေႁဵတ်းႁႂ်ႈၵိူတ်ႇလွင်ႈတၢင်းႁၵ်ႉ။ ၵူၺ်းၼႃႇဝႃႈ ယိင်းၵျိူၵ်ႈၸၢႆး ၸၢႆးဢမ်ႇၵျိူၵ်ႈယိင်း၊ ယိင်းၵျိူၵ်ႈၸၢႆး ၸၢႆးဢမ်ႇၵျိူၵ်ႈယိင်း၊ ယဝ်ႉၵေႃႈ ယိင်းၵျိူၵ်ႈ ၸၢႆးဢမ်ႇၵျိူၵ်ႈ၊ ၸၢႆးၵျိူၵ်ႈ ယိင်းဢမ်ႇၵျိူၵ်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းၵျိူၵ်ႈမၼ်းတေယဵၼ်းၵႂႃႇပဵၼ်တၢင်းႁၵ်ႉ။ ၵူၺ်းၼႃႇ ပေႃးပဵၼ်တၢင်းႁၵ်ႉ တီႈမီးတၢင်းၸႅတ်ႈၸၢင်ႇ မီးတၢင်းလႅင်းပၢင်ႇ ယူႇၼႂ်းမၼေႃးၵၢမ်ႇ ၸၢတ်ႈပၢၼ်ၵူၼ်းယဝ်ႉ မၼ်းၵေႃႈတေယဵၼ်းၵႂႃႇပဵၼ်တၢင်းမဵတ်ႉတႃႇ။ ယိင်းလႄႈၸၢႆး ၸၢႆးလႄႈယိင်း ၵူၼ်းသွင်ၵေႃႉ ၵေႃႈတေဢဵၼ်းဢၢၼ်း တီႈတေပဵၼ်ၼႃႈႁိူၼ်းတႃယေး ဢဝ်ပဵၼ်ၸူႉၵၼ် ပဵၼ်ၼႃႈႁိူၼ်းတႃယေး ပဵၼ်ၽူဝ်ပဵၼ်မေး ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၶိုင်ပွင် ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး တေမီးပီႈၸေးၼမ်လိူင်ႇၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေမီးလုၵ်ႈလၢင်းလုၵ်ႈလၢၼ် မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ သိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ဢုၵ်ႉၸႃႇပိၵ်ႉၸေး ၵႂႃႇဝၼ်းတႃႇမိူဝ်းၼႃႈ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၵွႆးၼႃႇဝႃႈ ပေႃးၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ဢမ်ႇမီးပိင်ႇၺႃႇ ပၢႆးႁူႉပၢႆးမေႃ ဢမ်ႇမေႃလုမ်းလႃး ၵႃႇယ ဝၸီႇ မၼေႃးၵမ်ႇ ၼႂ်းၸၢတ်ႈပၢၼ်ၵူၼ်းယဝ်ႉ ဢမ်ႇႁူႉဝႃႈ ၽြႃးပဵၼ်ၼင်ႇႁိုဝ် တြႃးပဵၼ်ၼင်ႇႁိုဝ် သင်ႇၶႃႇပဵၼ်ၼင်ႇႁိုဝ်ယဝ်ႉ ပေႃႈမႄႈပဵၼ်ၼင်ႇႁိုဝ် ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃး ၵုင်ႇၽူႈမီးၵုင်ႇမီးမုၼ် ပဵၼ်ၼင်ႇႁိုဝ်ယဝ်ႉ ႁိရိဢေႃးတပ်ႉပႃႇ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ ပဵၼ်ၼင်ႇႁိုဝ်ယဝ်ႉ ဢမ်ႇပွင်ႇၸႅင်ႈလႅင်း ၼႂ်းၸၢတ်ႈပၢၼ်ၵူၼ်း ဢၼ်ဝႃႈၼၼ်ႉ ၵိုင်ႉၵၢင်ႉၵလိူတ်ႇၵလၢတ်ႇ လႃႈလီႈႁဵတ်းၵႂႃႇ ၶီႈလိုတ်ႈသႂ်ႇတဝ်ႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃသေလႄႈ ၵိုင်ႉၵၢင်ႉဢဝ်ၵၼ်ပဵၼ်ၽူဝ်ပဵၼ်မေး ၸႃႉၸိူဝ်းၼႆႉ တႃႇတီႈတေတႄႇၼႃႈႁိူၼ်းတႃယေး ယူႇၸွမ်းၵၼ် ၶိုၼ်ႈယႂ်ႇတူဝ်းတွၼ်း မၼ်ႈၵိုမ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶမ်းမႄႈၸၢင်း ထိုင်ပေႃးလႆႈပဵၼ်ၸွင်ႈၽိူၵ်ႇ ထီးငမ်းမုင်းငမ်းပၼ်လုၵ်ႈလၢၼ်ၼၼ်ႉ မၼ်းၵေႃႈတေယၢပ်ႇသေပိူၼ်ႈ။ ၵွႆးၼႃႇဝႃႈ ဢမ်ႇဝႃႈလွင်ႈလႂ်သေတႃႉၼႆၵေႃႈ လွင်ႈဝႃႈၵေႃႉယွၼ်းၽႄတၢင်းၼႆႉ ပၢၼ်ၵူၼ်းႁဝ်းၼႆႉ ၵူၼ်းႁဝ်းၼႆႉ မၼ်းမီးၵျိူၵ်ႈလႆႈ မၼ်းမီးႁၵ်ႉလႆႈ မၼ်းမီးတၢင်းမဵတ်ႉတႃႇလႆႈ မၼ်းမီးဢိမ်ႇလႆႈ မၼ်းမီးၸၢၼ်ႈလႆႈ။ ပေႃးၸိူင်ႉၼင်ႇၼၼ် ၼႂ်းၸၢတ်ႈပၢၼ်ၵူၼ်းၶႃႈ ဢူဝ်ႈ မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇၼေႃႈ ၵူၼ်းၸၢႆးၵေႃႈၵျိူၵ်ႈၼႃႇၼေႃႈ ၸူႉႁဝ်းႁၢင်ႈလီၼႃႇၼေႃႈ မေးႁဝ်းလဝ်းၼႃႇၼေႃႈ ယၵ်ႉတူၺ်းမိူဝ်ႈလႂ်ၵေႃႈ ပေႃးဢမ်ႇဢိမ်ႇၸၢၼ်ႈႁေပွၵ်ႈ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇၼၢင်းယိင်းလႆႈၵျိူၵ်ႈ ၽႂ်လႂ်ၵေႃႉလႂ်ၵေႃႉၼိုင်ႈၶႃႈ ဢလူဝ်း ၽူဝ်ႁဝ်းၼႆႉလဝ်းၼႃႇၼေႃႈ မၼ်းၶႅၼ်ႇၼႃႇၼေႃႈ ႁဵတ်းၵၢၼ်ႁဵတ်းငၢၼ်း ၶႅၼ်ႇလူင်ႉလႅၼ်ႇၼႃႇၼေႃႈ ၵႂႃႇတၢင်းလႂ်ၵေႃႈ ဢမ်ႇတူၵ်းလီတၢင်းလီဢၢႆတေႃႇပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ၵွႆးၼႃႇဝႃႈ ပေႃးထိုင်ၽွင်းယၢမ်း ဢူဝ်ႈ ယူႇလူၺ်ႈၵၼ်မႃးယဝ်ႉ ၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇ ဝူၺ်ႇမဵတ်ႉတႃႇ ႁူမ်ႈႁွင်ႈၵမ်ၸွင်ႈ ႁူမ်ႈလူင်သူင်ႇ တၢင်းႁၵ်ႉတၢင်းပႅင်းတေႃႇၵၼ်ယဝ်ႉ မီးသၢၵ်ႈသေႇ တႄႇပေႃႇမႃးၼႂ်းတွင်ႉၼၢင်းယိင်းယဝ်ႉ ၵမ်းၼၼ်ႉၵေႃႈ ႁၢင်ႈၽၢင်ဢယႃႇၸႃႇ တၢင်းပဵၼ်ၼၢင်းယိင်းၵေႃႈ တေလႆႈပႅၵ်ႇပိူင်ႈၵႂႃႇယဝ်ႉ။ ယၢမ်းႁွမ်ႁွမ်ႁိုၼ်းႁိုၼ်း တင်းၵၢင်ဝၼ်းၵၢင်ၶိုၼ်း ၵမ်းလိုၼ်းသုတ်းမႃးၵေႃႈ ဢၢႆတူႇဢၢႆၶႅဝ်း တၢင်းပဵၼ်ၼၢင်းယိင်းၵေႃႈ တၵ်းတေလႆႈပေႃႇမႃး။ မိူဝ်ႈၽွင်းယၢမ်း ၵေႃႉတီႈပဵၼ်ၼၢင်းယိင်း လႆႈၵိူတ်ႇလုၵ်ႈဢွၵ်ႇမႃး ၵူၼ်းၸၢႆးတီႈတေႁပ်ႉၶၢမ်ႇလႆႈ တီႈတေလူလွမ်လုမ်းလႃး တူၺ်းၵေႃႉတီႈပဵၼ်မေးၼၢင်းလႆႈ ႁႃယၢပ်ႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼၢင်းယိင်းၸိူဝ်းၸႃႉပိူၼ်ႈလၵ်းလႅမ်ၼၼ်ႉ ပိူၼ်ႈတူၺ်းဢဝ်ၵူၼ်းၸၢႆး တီႈပိူၼ်ႈမီးၽြႃးတြႃးသင်ႇၶႃႇ တီႈပိူၼ်ႈမီးတၢင်းၵျၢမ်ႇမႃႇၶတ်းၸႂ် မီးတၢင်းႁတ်းႁၢၼ် တႃႇတီႈတေၶိုင်ပွင်ၵၢၼ် ၼႃႈႁိူၼ်းတႃယေး ပိူၼ်ႈတေဢဝ်ၽူဝ်ဢဝ်မေး ပိူၼ်ႈၵေႃႈလိူၵ်ႈယူၺ်းတူၺ်းႁႂ်ႈလီလီ ပိူၼ်ႈႁႂ်ႈတူၺ်းဢၵျၢင်ႉၵၼ်ယဝ်ႉ ၸင်ႇၵွႆႈတေတႅပ်းတတ်းၸႂ်။ မိူၼ်ၼင်ႇမၢင်ၵေႃႉ ၵိုင်ႉၵၢင်ႉၵလိူတ်ႈၵလၢတ်ႈ ႁၼ်ပိူၼ်ႈလဝ်းတၢင်းၼွၵ်ႈတၢင်းၼႂ်း ပဵၼ်ၼင်ႇႁိုဝ်ဢမ်ႇႁူႉယဝ်ႉ လႃႈလီႈဢဝ်ၵႂႃႇ ၵမ်းလိုၼ်းသုတ်း ၸွင်ႇႁၼ်ၶႃႈ မေးတိုၵ်ႉမၢၼ်းတဵမ်တွင်ႉ ၽူဝ်ၵေႃႈၵႂႃႇႁႂ်ႈမေးမႂ်ႇထႅင်ႈဝႃႈ ၵႂႃႇလဵၼ်ႈတီႈၼၼ်ႈတီႈၼႆႈ မေးတေပဵၼ်ၼင်ႇႁိုဝ် လုၵ်ႈတေပဵၼ်ၼင်ႇႁိုဝ်ၵေႃႈ ဢမ်ႇဢဝ်ၸႂ်သႂ်ႇ ဢမ်ႇလူလွမ်လုမ်းလႃး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းပဵၼ်ၵူၼ်းႁဝ်း ႁၢင်ႈလီလႆႈ လဝ်းလႆႈ ၵေႃႈႁၢင်ႈၸႃႉလႆႈ ၽၢၼ်ယူႇၵေႃႈမီးလႆႈ မီးယူႇၵေႃႈၽၢၼ်လႆႈ ၼၼ်ႉပိူၼ်ႈႁွင်ႉဝႃႈ သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်ၵမ်ႇၽႃႇလေႃးၵ။ ပေႃးၸိူင်ႉၼင်ႇၼၼ်ၵေႃႈ လႆႈလေႃႇမုၼ်တူၼ်ႈၸႂ်ပၼ် ၵေႃႉယွၼ်းၽႄတၢင်းဢၼ်ဝႃႈၼၼ်ႉၵေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမေႃလူလွမ်လုမ်းလႃး ၶတ်းၸႂ်ၵျိူဝ်းၸႃး တႃႇတီႈတေသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းႁူမ်ႈပွင်ၵၼ်မႃး ၸၢတ်ႈဢွၼ်လႄႈပၢၼ်ဢွၼ် သူးတွင်းတိူင်ႇႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉမႃးၺႃးၵၼ်ယဝ်ႉ လႆႈပဵၼ်ၽူဝ်ပဵၼ်မေး ပဵၼ်ပေႃႈမႄႈလုၵ်ႈလဵဝ်ၵၼ်ယဝ်ႉၼႆၵေႃႈ ယႃႇပေလိုမ်းၼေႃႈ ပီႈၼွင်ႉႁဝ်းၶႃႈ။ 1 ပီ 1 ပွၵ်ႈၼႄႇ ၽၢၵ်ႇပီ 6 လိူၼ် 1 ပွၵ်ႈၼႄႇ 1 လိူၼ် 1 ပွၵ်ႈၼႄႇ ဝၼ်းသိၼ်ဝၼ်းၽြႃး ၵျိူဝ်းၸႃး လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇႁဝ်းၶႃႈတေလႆႈလွင်းသွမ်း ႁူမ်ႈႁွမ်းပွင်ၵၼ်ၼႄႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇၼႄႇ ၽူဝ်လႆႈၵိၼ် မေးလႆႈၼုင်ႈ ၽူဝ်လႆႈၼုင်ႈ မေးလႆႈၵိၼ် ၼႃႈလိၼ်ၵေႃႈမီးယူႇ တီႈၵူႇၵေႃႈမီးၼွၼ်း တီႈၵွၼ်းၵေႃႈမီးတႆႈ တၢင်းလဵၵ်ႉတၢင်းယႂ်ႇ ႁႂ်ႈႁဝ်းၶႃႈ မီးၸေႇၸုင်ႇၵႂႃႇၼႃႈ ၽူဝ်လႄႈမေး မေးလႄႈၽူဝ် ပေႃးထိုင်ၽွင်းယၢမ်းၼင်ႇၼၼ်ယဝ်ႉ မၼ်းထိုင်ၽွင်းယၢမ်းဢိမ်ႇၸၢၼ်ႇၵၼ်သေတႃႉၼႆၵေႃႈ မၼ်းတေမီးတြႃးယူႇၼႂ်းၸႂ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈ။ ဢၼ်ၸႃႉၸိူဝ်းၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိုင်ႈသႂ် ပီႈၼွင်ႉတႆး တေလႆႈပဵၼ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ တေႃႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၸေႇတၼႃႇႁဝ်းၶႃႈ ဢမ်ႇၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ လႆႈတႅၵ်ႇလႆႈယၢႆႈ လႆႈပၢႆႈပႅတ်ႈၵၼ် ပဵၼ်ႁၢင်ႉပဵၼ်မၢႆႈ၊ ဢမ်ႇၶႂ်ႈႁႂ်ႈပီႈၼွင်ႉႁဝ်းၶႃႈ တႅၵ်ႇယၢႆႈယုင်ႈယၢႆႈ ပီႈလႄႈၼွင်ႉ ၼွင်ႉလႄႈပီႈ ၸၵ်းၸၼ်မၢပ်ႇမႂ်ႇ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၶိုၼ်ႈလုမ်း ဢဝ်ပဵၼ်ဢဝ်တၢႆၵၼ် ငဝ်းၵေႃႈပေႃးဢမ်ႇယဵပ်ႇ ၸႃႉၸိူဝ်းၼႆႉ မၼ်းၸႂ်ႈပီႈၼွင်ႉႁဝ်းၶႃႈၼေႃႈ။ တၢင်းပဵၼ်ၵူၼ်းၼၼ်ႉ မေႃၶျေႃႉယွမ်းတေႃႇၵၼ် မွင်ၵေႃႉလွင်ႈဢိတ်းလဵဝ်ၵူၺ်းၶႃႈ။ ၸၼ်ဢဝ်ၵၼ်ၵႂႃႇမၢပ်ႇၵႂႃႇမႂ် ၵႂႃႇတိူင်ႇပၢင်ႇၵေႃႉတီႈပိူၼ်ႈၶႅၼ်ႇလူင်ႉလႅၼ်ႇမၢႆမီႈဝၢၼ်ႈမိူင်း ပိူၼ်ႈၵေႃႈဝႃႈ မႂ်မၼ်းလႄႈ မၢပ်ႇမၼ်းလႄႈ ၼၼ်ႉၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းတိူင်ႇပၢင်ႇ ၽူႈမီးတြႃး ၽြႃးတြႃးသင်ႇၶႃႇ မီးတၢင်းမဵတ်ႉတႃႇ ၵေႃႈယဝ်ႉ မၼ်းလႃႇလူႇၶႂၢင်ႉၽႃႈတေႃႇၵၼ် ယႃႇပေၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၵၼ်။ ၵမ်းၼၼ်ႉၵေႃႈ ၽၵ်းတူတၢင်းမိူၵ်ႈမၼ်းၵေႃႈ တေပိၵ်ႉၵႂႃႇ ပိၵ်ႉၵႂႃႇ ၵမ်းဢိတ်းၵမ်းဢိတ်းယဝ်ႉ။ ၵမ်းၼၼ်ႉၵေႃႈ ၽၵ်းတူတၢင်းတီႈပဵၼ်ၵုသူဝ်ႇမင်ႇၵလႃႇလီၵေႃႈ တေၸဵဝ်းပိုတ်ႇၽုၺ်ႇပၼ်ႁဝ်း ၼၼ်ႉၶႃႈယဝ်ႉ။ မိူင်းၶူင်းၵၢင် ပေႃးၸိူင်ႉၼင်ႇၼၼ် ၼေႃႇလွင်းၽြႃးပဵၼ်ၸဝ်ႈ ၸဝ်ႈႁဝ်းမီးၸေႉၸုင်ႇၶႃႈ ႁၢင်ႈၽၢင်ၵေႃႈလဝ်ႈ မေးၵေႃႈလဝ်ႈ လုၵ်ႈၵေႃႈလီ ဢုၵ်ႉၸႃႇပိၵ်ႉၸေးၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼႂ်းၵၢပ်ႈပၢၼ်ၼၼ်ႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမီးတၢင်းဢိမ်ႇၸၢၼ်ႇ တေႃႇၵိလေႇသႃႇ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ၼႂ်းၵၢပ်ႈပၢၼ်ၼၼ်ႉ ၸဝ်ႈႁဝ်းၶႃႈ ထိုင်လႆႈတႅပ်းတတ်းၸႂ်ဢွၵ်ႇႁေႃၶမ်းၵႂႃႇ ၵႂႃႇၼႂ်းပႃႇထိူၼ်ႇ ၶုၵ်းၶူၼ်ႉဝူၼ်ႉ ၵွပ်ႈပိူဝ်ႈသင် ၵူၼ်းႁဝ်းၼႆႉ ထိုင်ဢဝ် ၵိလေႇသႃႇ လေႃးၽ တေႃးသ မေႃးႁ တၼ်ႇႁႃႇ ဢွၼ်ႁူဝ်ထူဝ်းတၢင်း ၸဝ်ႈႁဝ်းထိုင်လႆႈလူင်းဢလၢင်း ၵႂႃႇၶုၵ်းၶူၼ်ႉဝူၼ်ႉ လွင်ႈပုတ်ႉထသႃႇသၼႃႇမႃး ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆမီႈဝၢၼ်ႈမိူင်းလႄႈ လွင်ႈပိၼ်ႇၸသီႇလႁႃႈပႃး လွင်ႈသႃႇသၼႃႇ မၢႆမီႈဝၢၼ်ႈမိူင်းၼၼ်ႉ တိုၵ်ႉၵိူတ်ႇၶိုၼ်ႈမႃးၵမ်းလိုၼ်း။ ၵူၺ်းၼႃႇဝႃႈ သိၼ်ႁႃႈသဵၼ်ႈ သိၼ်ႁႃႈၶေႃႈၼႆႉ ၵိူတ်ႇမႃးၸဵမ်မိူဝ်ႈၵၢပ်ႈပၢၼ်ပုတ်ႉထၵေႃးတမၽြႃးပဵၼ်ၸဝ်ႈ ပိူၼ်ႈၵျၢင်ႉပိူၼ်ႈၵမ်ပိူၼ်ႈၼပ်ႉယမ် ႁပ်ႉၶၢမ်ႇတုင်းသုင်းသွင်ႇဢဝ်မႃး ပဵၼ် 2500 ပီၼႆႉၵႃႈႁိုဝ်ယဝ်ႉ 68 ပီယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းၶႃႈ ဢမ်ႇၶႂ်ႈႁႂ်ႈမီးတၢင်းသုၵ်ႉယုင်ႈ ၵဵဝ်ႇလူၺ်ႈလွင်ႈမၢႆမီႈဝၢၼ်ႈမိူင်း ႁဝ်းၶႃႈၵေႃႈ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ယူႇ ပႃႈတႂ်ႈ ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ တူဝ်ၽႂ်ၸႂ်မၼ်း မေႃၵျၢင်ႉမေႃၵမ် မေႃၼပ်ႉယမ် မေႃၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဢမ်ႇႁိူင်းၵိူင်း တႃႇတေယူႇၼႂ်းဝၢၼ်ႈၼႂ်းမိူင်း ၸွမ်းၸိူဝ်ႉၶိူဝ်းၽႃႇသႃႇလႂ်ၵေႃႈ ၶိုၼ်ႈယႂ်ႇတူဝ်းတွၼ်း တဵတ်ႈယဵၼ် ၵတ်းယဵၼ်ၶိုၼ်ႈယႂ်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းလႆႈၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇသႄႉဢမ်ႇၼႄးၶႃႈ ဢမ်ႇၸႂ်ႈဝႃႈ တေမႃးသမ်ႇမႃးၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈ။ ၸေႇတၼႃႇႁႂ်ႈပီႈၼွင်ႉတႆး မီးသႅင်ၽႆးထွင်ႇ ပိူင်းပၼ်ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေပီႈၼွင်ႉ ယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်းၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 16 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 11 လွင်ႈ 9 ၶမ်ႈ ဝၼ်းတႄႉၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး။ လိူၼ် 11 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းတေလႆႈလပ်း ၵူပ်ႉတေၵႂႃႇလပ်း ႁူပ်ႉထူပ်းၺႃး ၼႂ်းဝၼ်းဢင်ႇၵႃႇ ဝၼ်းၵၢၼ်း တီႈ 21 လိူၼ် 11 လွင်ႈ 14 ၶမ်ႈ ၼၼ်ႉပဵၼ်ဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ် 11 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇလႄႈ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ မိူဝ်ႈၼႆႉ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆႇၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူးၼႃႈ ၽြႃးပဵၼ်ၸဝ်ႈလႆႈလီ။ ၸိူဝ်းၸႃႉပဵၼ်ဝၼ်းၶူပ်ႇဝၼ်းၵိူတ်ႇ၊ ၸိူဝ်းၸႃႉတေၵေႃႇတင်ႈပုၵ်းတင်ႈ ၶႂၢၵ်ႈတင်းမၢၵ်ႈမီး ၸီးပွႆးယေးၽူဝ်မေး ၸိူဝ်းၸႃႉတေၸႃႉ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး လွင်ႈလႂ်ၵေႃႈယဝ်ႉ ၵူဝ်းၵႆႇၽႆႇၸပ်းတဵၼ်းတႆႈ မိူဝ်ႈၼႆႉ လႆႈလီဢေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ ၵွပ်ႈပိူဝ်ႈတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႇ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ မိူဝ်ႈၼႆႉ ဢမ်ႇလီဢမ်ႇလႄႇ တေၸႃႉဢဝ်လုၵ်ႈလၢင်းလုၵ်ႈလၢၼ် ဢၢပ်ႇႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၸွၵ်းလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ပိင်ႇၺႃႇတေထိုင်ၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ပိုတ်ႇၽုၺ်ႇသႅင်ႇ ၶႅမ်ႉၼႃႇၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ် ၼင်ႇပၢတ်ႈသီႇသီႇ ၼႃႈမိူင်း ပဵၼ်ပုၼ်ႈၽွၼ်းလီမဝ်ႇၵႃး။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ် ၼင်ႇပၢတ်ႈၵဝ်ႈပႃး ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႄႈ ယုၵ်ႉၵေႃႈ ၶိတ်းတူၵ်းသႂ် ၼင်ႇပၢတ်ႈႁူၵ်းႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ။ တႃႇၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇၶႃႈ မိူဝ်ႈၼႆႉ။ ၶၢႆႉတီႈယူႇတီႈၵိၼ်ၼႆႉ ၸႃႉၸိူဝ်းၼႆႉ လၢတ်ႈၸဝ်ႈတီႈၸဝ်ႈတၢင်း တႃႇသေႇ တႆႈထဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၽုၵ်ႇသွမ်ႈ ၸိူဝ်းၸႃႉၶၢႆႉတီႈယူႇတီႈၵိၼ် ပေႃးပဵၼ်ၸဝ်ႈတီႈသဝ်းလဵဝ် တႆႇၵဝ်ႈလႅမ်ႈ သီႇသဝ်တႆႇႁႃႈလႅမ်ႈၶႃႈၼေႃႈ။ မိူဝ်ႈၼႆႉ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ႈ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်လႄႈ ပဵၼ်ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တီႈၸၼ်ႉၼုင်ႈၶူဝ်းလဵင်းမႃး ဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် ဢူဝ်ႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်ၵေႃႈ လႆႈလီၶႃႈ။ ၽူႈလႂ်လႆႈၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေပဵၼ်ပုၼ်ႈၽွၼ်းလီ မိူဝ်းၼႃႈ တေႁဵတ်းႁႂ်ႈလႆႈပဵၼ်ၶိင်းသထေးၼၢႆးသထေးၽူဝ်မေး တေယူႇလူၺ်ႈဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 16 ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ ၸိူဝ်းၸႃႉတွင်ႈထၢမ် တေၵႂႃႇပုၵ်ႉၸေႃႇမႃးဝႆႉ ပေႃးၸေးလေး တႆႈဢဝ်ၸူၵ်ႈဢဝ်လၢပ်ႈ ဢေႃႈ ပၢတ်ႈလႂ်ႁဝ်းၵေႃႈလႆႈယူႇတႃႇသေႇၶႃႈ။ တႃႇတီႈတေတႆႈပႅတ်ႈၵၼ်ၵေႃႈ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 21 လိူၼ် 11 လွင်ႈ 14 ၶမ်ႈ လိူၼ်ၵိၵ်ႉလပ်းၵူမ်ႈၼေႃႈ။ တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇၵူႈၵၢႆႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆးၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇတီႈသႅင်ႇလၢၼ်ႉသီတႃႇၽွၼ်း ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ ပေႃးႁဝ်းလုၵ်ႉလွႆဢိၼ်းထၼူၼ်းလူင်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢွၼ်တၢင်းသုတ်းၼၼ်ႉ ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ်ယဝ်ႉ သႅင်ႇလၢၼ်ႉသီတႃႇၽွၼ်း ယူႇၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူႈၵၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႄႈ ၽွင်းယၢမ်းလိူၼ် 11 လွင်ႈ တေလဵင်ႉၸဝ်ႈတီႈၸဝ်ႈတၢင်း လႆႈဝၼ်းလႂ် ၶၢႆႉတီႈယူႇတီႈၵိၼ် လႆႈဝၼ်းလႂ် ပေႃးၸေးလေး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸဝ်ႈပေႃႈၶႃႈ။ ဝႃႈႁိုဝ်လႃႇလုၵ်ႈ။ ဢၼ်ၼႆႉ ႁဝ်းပဵၼ်လုင်းၸၢႆးပီး ယူႇတၢင်းလွႆသၵဵတ်းၼႆႉၶႃႈ။ ဢေႃႈ ၶႃႈ ၶႃႈ ထွမ်ႇမႃးတီႈၸဝ်ႈပေႃႈႁဝ်း လႆႈမႃး 7-8 လိူၼ်ယဝ်ႉၶႃႈ။ လူဝ်ႇ လူဝ်ႇ။ ၵႂႃႇႁပ်ႉ ၵႂႃႇၽုၵ်ႇၸေႃႇမႃး တဵၼ်းၸဝ်ႈပေႃႈ တီႈယၢင်းဝတ်ႉၽြႃးသိၼ်ၼႆႉ ပိူၼ်ႈတေႁဵတ်းတီႈတႂ်ႈၶႃႈၼႆႉ ၶႃႈပႆႇႁူႉၶႃႈ တွင်ႈဢႃးၵူဝ်းထၢမ်ၸဝ်ႈပေႃႈႁဝ်းၶႃႈ။ ႁႂ်ႈၵွၵ်းဢဝ်ၸေႈၽိူၵ်ႇ ၸေႈလိူင် ၸေႈမၢၼ်ၼၼ်ႉ ၵွၵ်းဢွၵ်ႇၼေႃႈ။ ၵွၵ်းဢွၵ်ႇပႅတ်ႈယဝ်ႉၼႆၵေႃႈ တႅမ်ႈၼႃႇမႃႉ ၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းၼႃႇ။ ၸိုဝ်ႈႁဝ်း လုၵ်ႈဝၼ်းႁဝ်း ဢႃႇယွႆႇႁဝ်း တင်းသွင်လႅမ်ႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ လႅမ်ႈၸေႈၽိူၵ်ႇၼၼ်ႉ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈၸေႈလိူင် ဝႆႉၽၢႆႇၶႂႃ။ ပေႃးဝၢႆႇၼႃႈၶဝ်ႈႁႃၶဵင်ႇၽြႃးၶႃႈဢေႃႈၼေႃႈ။ 7 မူင်း 9 မိၼိတ်ႉ တေဢဝ်ၾႆးၸပ်း ၸပ်းၽၢႆႇသၢႆႉမႃးႁႃၽၢႆႇၶႂႃၶႃႈၼႃႈ။ ဢေႃႈ မၢၵ်ႇၶွၼ်ႇမၢၵ်ႇႁၢၼ် တီႈလႆႈ လုၵ်ႈဝၼ်းၼၼ်ႉ တႅမ်ႈၸိုဝ်ႈၶႃႈ ၸဝ်ႈပေႃႈၶႃႈ။ တႅမ်ႈ တႅမ်ႈၸိုဝ်ႈႁဝ်းဢွၼ်တၢင်းၶႃႈဢေႃႈ။ ၸိုဝ်ႈႁဝ်းၼေႃႈ တႅမ်ႈ တေဢဝ်ပၢႆၵႂႃႇတၢင်းငဝ်ႈ တႅမ်ႈၸိုဝ်ႈ တႅမ်ႈၸိုဝ်ႈယဝ်ႉ ပေႃးမီးၶိူဝ်းႁိူၼ်း သႂ်ႇၶိူဝ်းႁိူၼ်း ပေႃးဢမ်ႇမီးၶိူဝ်းႁိူၼ်းၵေႃႈ သႂ်ႇလုၵ်ႈဝၼ်းႁဝ်းၼေႃႈ။ ဢဝ်တီႈၵမ်းတီႈႁဝ်းတွင်းလႆႈၼေႃႈ။ ဢေႃႈၶႃႈ။ ၵမ်းတီႈႁဝ်း တွင်းလႆႈၼႆၶႃႈၼေႃႈ။ တႅမ်ႈတႅဝ်းပၢႆၵႂႃႇတၢင်းငဝ်ႈ တႅမ်ႈလိၵ်ႈတႆးလႆႈ လိၵ်ႈထႆးလႆႈ ပႃႇလိလႆႈ တႆးပႃႇ ပၢၼ်ၵဝ်ႇပၢၼ်မႂ်ႇလႆႈသဵင်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ တႄႉယဝ်ႉၵေႃႈ ၸပ်းတႅဝ်းၽၢႆႇသၢႆႉ မႃးႁႃၽၢႆႇၶႂႃ ၵူဝ်းၵႆႇတႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်။ ပေႃးတီႈလဵဝ် ဢႃႇယုယိုၼ်းယၢဝ်းယူႇ ၵိုၵ်းၶဝ်ႈႁိုင်ႁိုင် ၶႃႈထွမ်ႇမႃးလႆႈ 7-8 လိူၼ်ယဝ်ႉၶႃႈ ၶႃႈၽုၺ်ႇၺႃးႁႄ ၶႃႈထွမ်ႇ ၶႃႈမႃး 1 ဝၼ်းသွင်ပွၵ်ႈၶႃႈ။ ဢူဝ်ႈ လီလီၶႃႈ။ ၸႃႇတိမိူင်းလႂ်လႃႇၼႆႉ။ ၸႃႇတိၶႃႈႁဝ်းယူႇမိူင်းၵိုင်ၶႃႈ။ ဢလူဝ်းလူဝ်း ယၢၼ်မႃးႁိုင်ထူၼ်ႈၼေႃႈ မိူင်းၵိုင်ၼႆႉၼေႃႈ။ ဢေႃႈ မႃးလႆႈၶႂ်ႈမီး 8 ပီယဝ်ႉၶႃႈ ၸဝ်ႈပေႃႈၶႃႈ။ လီလီလီ ႁဵတ်းတေႃႇၵေႃႈမၼ်း လုၵ်ႈလၢၼ်ၵေႃႈဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်းၵေႃႈ မီးဢမျၢတ်ႈၼမ်ႉတွၼ်းၼႃႇ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်။ ယူႇလီမီးငိုၼ်းၶမ်းၵႂႃႇမိူဝ်းၼႃႈၶႃႈ။ ၶႃႈ သႃႇထုၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈ ၶႂ်ႈယွၼ်းထၢမ်ပေႃႈ မိူဝ်ႈၽုၵ်ႈၶႂ်ႈတီႈၼွၼ်းၸွင်ႇလီၶႃႈ ပဵၼ်လုၵ်ႈဝၼ်းဢႃးတိတ်ႉ တင်းၽူဝ်တင်းမေးၶႃႈ။ ဢေႃႈ။ လႆႈ လႆႈ လႆႈၶႃႈ။ ၵျႃႇသပတေး ဝၼ်းၽတ်း ထီႉ 16 ၵႂႃႇယူႇတီႈမႂ်ႇတႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈၶႃႈ ၶႂ်ႈၵႂႃႇၼႃႈတၢင်းဢွၵ်ႇ ပဵၼ်ၼင်ႇၶႃႈၼေႃႈပေႃႈၼေႃႈ။ ႁဝ်းၵေႃႈၵႂႃႇတၢင်းတႂ်ႈ ၸင်ႇၵွႆႈငွၵ်းၵႂႃႇၽၢႆႇတၢင်းဢွၵ်ႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလႂ် မိူင်းၽၢင် ယူႇမိူင်းၽၢင်ၼႆႉၶႃႈ။ ဢေႃႈ။ ဢေႃႈ ယူႇမိူင်းၽၢင်ၼေႃႈ။ မိူင်းၽၢင်ၼႆႉ ပိူၼ်ႈၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လႃႇၼႆႉ။ ၶႃႈ ပုၵ်ႉၸေႃႇတီႈၽၼင်းသၢမ်ၽိဝ် ၼႂ်းမေႃႇသဝႃးၶႃႈ။ ဢေႃႈ။ ႁူႉတီႈယဝ်ႉၼေႃႈ။ ႁူႉၶႃႈယဝ်ႉၶႃႈ။ လဵဝ် လဵဝ် ႁႂ်ႈၵူဝ်းၵႆႇတႄႉတႃႇသေႇၼႃႇ။ ၸႃႇတိမိူင်းလႂ်လႃႇလုၵ်ႈ။ ၶႃႈ ယူႇမိူင်း ၸႃႇတိၵျွၵ်ႉမဵဝ်းၼေႃႈ ၶႃႈမႃးတႄႇၼႃႈႁိူၼ်းမိူင်းၵိုင်ဢေႃႈ။ ဢလူဝ်း လူဝ်း ၵျွၵ်ႉၵႂႃႇၵျွၵ်ႉမႃး ၵျွၵ်ႉမႃးထိုင်မိူင်းၽၢင်ၼႆႉၼေႃႈ။ ၶႃႈ။ လဵဝ် လဵဝ် ယူႇလီၵိၼ်ဢွၼ် ႁဵတ်းတေႃႇၵေႃႈမၼ်း ၶိုၼ်ႈယႂ်ႇတူဝ်းတွၼ်း ႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီ။ ၶႃႈ ပဵၼ်လုၵ်ႈဝၼ်းပုတ်ႉမႃးယူႇၸွမ်းႁဝ်း လုၵ်ႈဝၼ်းတိတ်ႉၼႃႇ ၸွင်ႇလီၶႃႈပေႃႈ။ ပဵၼ်သင် ဢမ်ႇသၢၼ်ၶတ်းၵၼ်လုၵ်ႈ။ ဢေႃႈ လႆႈယူႇၶႃႈၼေႃႈ။ ၵူၺ်းၼႃႇ တေလႆႈမီးတၢင်းမဵတ်ႉတႃႇတေႃႇၵၼ်ၼႃႇ လူဝ်ႇဢထၢင်ႇယႂ်ႇတေႃႇၵၼ် ၸွႆႈၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ တုၵ်ႉတုၵ်ႉႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်ၵၼ်ၼေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ပေႃႈ တီႈမႄႈႁွင်ႈသွၼ် တီႈႁိမ်းသီႇသဝၢႆ ၸွင်ႇလႆႈမီးလၽွႆးၼႆဢေႃႈ။ ဢေႃႈ လၽွႆးတေလႆႈသင်ႇဝႆႉၶႃႈ။ ပေႃးတီႈၼၼ်ႈ ပေႃးတေၶႂ်ႈလႆႈၵမ်းလဵဝ်ၼႆ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼၼ်ႈမီးယူႇဢေႃႈ။ ဢေႃႈ။ ၵူၺ်းၼႃႇ တီႈသီႇသဝၢႆၼၼ်ႉ ၵႂႃႇသင်ႇဝႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ မၼ်းၼၼ်ႉၵေႃႈ ပေႃးတေၶႂ်ႈလႆႈၵမ်းလဵဝ်ၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈထမ်ႈပႃၼႃႇ။ ဢေႃႈၶႃႈ။ ဢေႃႈၶႃႈလုၵ်ႈ။ ၶႃႈ ၶႃႈ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ ၶႃႈ။ ယူႇယူႇလႄႈ မွၵ်ႇၶုၵ်းၸႂ်လႆႈၸွမ်းၸွမ်းႁၼ် တေၸၼ်ဢဝ်ၸႂ် လိုမ်းမႂ်းၵေႃႈ မိူၼ်ဢမ်ႇငၢႆႈၵမ်းလဵဝ်။ ၵေႃႈပၢႆႈတေပူၼ်ႉၵႂႃႇ ၵေႃႈၵိုတ်းတေတိုၵ်းၶူၼ်ႉယူႇၼႂ်းၸႂ် ၵွပ်ႈပိူဝ်ႈဝႃႈၵဝ်ႁၵ်ႉမႂ်း ၼႂ်းဢူၵ်းတင်းၼႂ်းၸႂ် ၸၢႆးယွၼ်းသူးမိူဝ်ႈလႂ် ထိုင်သူႁႂ်ႈၵတ်းယူႇယဵၼ်ၸႂ် မႂ်းမိူဝ်းႁၵ်ႉၵေႃႉလႂ် မႂ်းမီးၼႂ်းဢူၵ်းၽႂ် ႁႂ်ႈသူလႆႈႁၵ်ႉၵၼ်တေႃႇၸူဝ်ႈ။ ဢမ်ႇယူႇလႆႈတႄႇမိူဝ်ႈၼႆႉၵေႃႈ ၸၢႆးလွမ်ပၼ် ဢၼ်တေပဵၼ်လီ တင်းမူတ်းၼႆႉ ႁၢမ်ႈလႆႈၼွင်ႉဢိူၺ်း။ ၵေႃႉမႆႈတေငဝ်ႈယူႇ ၵေႃႉၸူမ်းတေမိူဝ်းယုမ်ႇၶူဝ်ၸွမ်းပိူၼ်ႈ ယွၼ်းသူးႁႂ်ႈသူႁၵ်ႉၵိုမ်း လိုမ်းတူၺ်းၸိူဝ်းဝၼ်းလင် ၸိုမ်းၸိုမ်းမိူဝ်ႈၼမ်ႉတႃ ဢၼ်ပဵၼ်မိူၼ်ၸၢႆးယႃႇပၼ်ႇၺႃႇ ၸၢႆးမီးၵႂၢမ်းဝႆႉပၼ် ၵေႃႉၼွင်ႉၵူၺ်းႁၵ်ႉၵၼ် ႁႂ်ႈသူလႆႈႁၵ်ႉၵၼ်တေႃႇၸူဝ်ႈ။ ယူႇယူႇလႄႈ မွၵ်ႇၶုၵ်းၸႂ်လႆႈၸွမ်းၸွမ်းႁၼ် တေၸၼ်ဢဝ်ၸႂ် လိုမ်းမႂ်းၵေႃႈ မိူၼ်ဢမ်ႇငၢႆႈၵမ်းလဵဝ်။ ပဵၼ်ၸႂ် မႂ်းမိူဝ်းႁၵ်ႉၵေႃႉလႂ် မႂ်းမီးၼႂ်းဢူၵ်းၽႂ် ၽႂ်သူလႆႈႁၵ်ႉၵၼ်တေႃႇၸူဝ်ႈ။ ယွၼ်းသူးပၼ်သူးၶႃႈ။ ဢၼ်ၼႆႉ ၸိူဝ်းၸႃႉပိူၼ်ႈပဵၼ်ၵေႃႉၸၢႆးတႄႉတႄႉ ပႅၵ်ႉသမ်ႉဝႃႈ ထိုင်ၽွင်းယၢမ်းတေလႆႈၽၢတ်ႇယၢၼ်ၵၼ်သေတႃႉၼႆၵေႃႈ ပိူၼ်ႈထုၵ်ႇပေႃႉႁႅမ်ငႅၼ်းတေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈယွၼ်းသူးပၼ်ၵၼ် ၼင်ႇႁိုဝ်ၸၢတ်ႈပၢၼ်ၵူၼ်း ၵွပ်ႈပိူဝ်ႈၵုသူဝ်ႇလႄႈ ၸၢတ်ႈဢွၼ်လႄႈပၢၼ်ဢွၼ်ၼၼ်ႉ လႆႈႁဵတ်းႁူမ်ႈႁွမ်းပွင်ၵၼ်မႃး မၼ်းယုပ်ႈယွမ်းၵႂႃႇ ႁဵတ်းႁႂ်ႈပၢၼ်ၼႆႉ လႆႈယူႇၼႂ်းသဵၼ်ႈတၢင်းၽႄတေႃႇၵၼ် မၼ်းပဵၼ်ၼင်ႇၼႆၶႃႈ။ ပႅၵ်ႉသမ်ႉဝႃႈ လႆႈၽႄၵႂႃႇၵေႃႉသဵၼ်ႈတၢင်းသေတႃႉၼႆၵေႃႈ ပိူၼ်ႈတၢင်းယွၼ်းသူးပၼ် ႁႂ်ႈပိူၼ်ႈလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼေႃႈ။ ဢမ်ႇၸႂ်လမ်ၸႂ်ၵမ် ဢမ်ႇဢဵၼ်းဢၢၼ်းတီႈတေၶွႆ ဢမ်ႇဢဵၼ်းဢၢၼ်းတီႈတေယႃႉ တေႃႇၼႃႈႁိူၼ်းပိူၼ်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလၢႆ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ပုၵ်ႈၸေႃႇလႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ် ပေႃႈၸေးလေး ဢူဝ်ႈ တႆးၵေႃႉႁဝ်းၼႆႉ ပိူၼ်ႈၵူဝ်းၵႂၢႆႇတႆႈမႃးပဵၼ် 8-9 ပီဢေႃႈ ပေႃႈၸေးလေး လုၵ်ႈလၢင်းလုၵ်ႈလၢၼ်ပိူၼ်ႈ ဝႃႈငၢႆႈထွမ်ႇၵႂၢမ်း ပၢႆဢမ်ႇပေႃးလုၵ်ႈလၢင်းပိူၼ်ႈ ႁႃးလူဝ်းလူဝ်း ပိူၼ်ႈလႆႈဝႂ်သဵင်ဝႃႈ ၸူမ်းၸွမ်းၶဝ်ၼႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ၵွပ်ႈပိူဝ်ႈၵုသူဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ်ၼၼ်ႉၼႃႇၶႃႈ ဢလၢင်းမၼ်းၼမ် ႁဵတ်းႁႂ်ႈတၢင်းၵျၢင်ႉၵမ်လႆႈႁူပ်ႉထူပ်းၺႃးဢွၼ်တၢင်းပိူၼ်ႈ။ မွင်ၵေႃႉ ၸၢတ်ႈဢွၼ်လႄႈပၢၼ်ဢွၼ် တၢင်းမိူၵ်ႈတၢင်းလိူင်ႇ ဢၵုသူဝ်ႇ မၼ်းၼမ်သေ ၵုသူဝ်ႇၽွၼ်းလီၼႆလႄႈ ၽိူဝ်ႇၽိူဝ်ႇတေလႆႈႁူပ်ႉထူပ်းၺႃး။ မွင်ၵေႃႉ တိုၵ်ႉႁႃႁူပ်ႉထူပ်းၺႃး ၵေႃႈတိုၵ်ႉလႆႈၵူဝ်းၵႂၢႆႇ ၵေႃႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ၵေႃႈၸူမ်းၸွမ်းဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမႄႈလိမ်းမႄႈတႅင် မိူဝ်ႈလဵဝ်ၼႆႉ ၵႂႃႇပုၵ်ႈၸေႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႈသၢမ်ၽိဝ် တၢင်းႁွင်ႈတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈၼေႃႈ။ မိူဝ်ႈလဵဝ်ယူႇၼႂ်းၵႄႈၵၢင်ၽွင်းယၢမ်းလိူၼ် 11 လွင်ႈ ၵေႃႈပွင်ႇဝႃႈ တႄႇဢဝ်လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်းၼႆႉၵေႃႈ ယူႇၼႂ်းၽွင်းယၢမ်းၵႄႈၵၢင် ပိူၼ်ႈတေမီးပွႆးၵထိင်ႇ ၵူႈၸွမ်းၵၢၼ်ၸွမ်းၵျွင်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ႁူမ်ႈႁွမ်းပွင်ၵၼ် ၵေႃႉဢိတ်းၵေႃႉဢွၼ်ႇ ႁိူၼ်းဢိတ်းႁိူၼ်းဢွၼ်ႇ ဝၢၼ်ႈဢိတ်းဝၢၼ်ႈဢွၼ်ႇ ႁူမ်ႈႁွမ်းပွင်ၵမ် ၸေႇတၼႃႇပဵၼ်လႆႈ ပိူၼ်ႈၵေႃႈတေႁဵတ်းပွႆးၵထိင်ႇ ၼင်ႇႁိုဝ် ၸဝ်ႈသင်ႇၶႃႇရႁၢၼ်း မုၼ်ၸၢင်းသင်ႇၶႃႇ ပိူၼ်ႈတေမီးတၢင်းမဵတ်ႉတႃႇတေႃႇ တၵႃႇထဝ်ႈဝၢၼ်ႈထဝ်ႈၼႃး မဝ်ႇၵႃႈ တၢင်းၵဵဝ်ႇၸႃး ႁဵၼ်းလိၵ်ႈႁဵၼ်းလၢႆး ၼိူဝ်ၵၢၼ်ၼိူဝ်ၵျွင်း ၸဝ်ႈႁဝ်းတေမီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ ၶုၵ်းၶူၼ်ႉဝူၼ်ႉၶႆႈ လွင်ႈတၢင်းလိၵ်ႈလၢႆး လွင်ႈတၢင်းပဵၼ်လုၵ်ႈၵူၼ်းၸၢႆး လွင်ႈတၢင်းတီႈတေဝႃႈ တေဢဝ်ၽွၼ်းလီၼႆႉ မဵတ်ႉတႃႇမင်ႇၵလႃႇ ႁေႃးပၼ်တၵႃႇ ထဝ်ႈဝၢၼ်ႈထဝ်ႈၼႃး ပိူၼ်ႈၵေႃႈတေၵဵဝ်ႇၸႃး လူႇသၢင်ႇၵၢၼ်း ပိူၼ်ႈႁဵတ်းပွႆးၵထိင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပွႆးၵထိင်ႇ 1 ပီမီးၼိုင်ႈပွၵ်ႈ ၼႂ်းၽွင်းယၢမ်း 1 လိူၼ်ၵႃႈၼၼ်ႉၵူၺ်း တႄႇဢဝ်လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ၸမ်ၵျွင်းတီႈလႂ်ၵေႃႈ ၵႂႃႇႁူမ်ႈႁွမ်းပွင် ၼႂ်းၵႄႈၵၢင်ပွႆးလႆႈ ၵမ်ၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် ပီမႃႉၶၢမ်ႇ မီးပီႁင်လၢႆလၢႆ ပေႃႈၸေးလေး ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ဝၼ်းသဝ်လႄႈၵၢၼ်း ၵေႃႈသတိလွင်ႈၽေးၶိူင်ႈၸၢၵ်ႈၼေႃႈ။ ၼႂ်းလိူၼ် 11 လပ်း ဢၢင်ႇၵႃႇတီႈ 21 ၼႆႉ ႁႂ်ႈလႆႈၵူဝ်းၵႂၢႆႇၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်သေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းပႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ႇၵမ်ႉၵေႃႇ ပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႊ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈၶႃႈ ပုၵ်ႈၸေႃႇတီႈ သၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၼႂ်းၽွင်းယၢမ်းဢွၵ်ႇဝႃႇၼင်ႇၼႆၼႆႉ ပွႆးလိူၼ် 11 မူၼ်း ပွႆးတႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ ပွႆးပွႆႇႁူင်းၾႆးမိၼ် ႁူင်းၾႆးမိၼ်ၼႆႉ ပိူၼ်ႈတေပွႆႇၵၼ်ပုၼ်ႉဢေႃႈ တေႃႇပေႃးထိုင်လိူၼ် 12 မူၼ်း။ ၵွပ်ႈသင်လႃႇ ထိုင်မီးႁူင်းၾႆးမိၼ် ႁူင်းလူမ်းမိၼ် ၵွပ်ႈပွင်ႇဝႃႈ တႃပုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ႁဝ်းၶႂ်ႈၸႃႇၵႃႉ ဢေႃႈ ၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ငိုၼ်းၶမ်း ဢုတ်ႉၸႃႇပိတ်ႉၸေးၵေႃႈယဝ်ႉ ႁဝ်းတေၸႃႇၵႃႉဝႃႈ ဢေႃႈ ၸႃႇဢႃႇႁႃႇရ ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼႆႉ တေၵႂႃႇတူၵ်းသႂ်ႇတီႈဝၢၼ်ႈမိူင်းလႂ်ႁိူၼ်းလႂ် ပိူၼ်ႈၵေႃႈဢဝ်ဢုတ်ႉၸႃႇပိတ်ႉၸေး ငိုၼ်းၶမ်းၸႃႉၸိူဝ်းၼႆႉ ႁွႆႈၵႂႃႇၸွမ်းႁူင်းၾႆးမိၼ်သေလႄႈ ပိူၼ်ႈပွႆႇၵႂႃႇတၢင်းၵႄႈၼိူဝ်ၵၢင်ႁၢဝ် ၼႂ်းၵၢပ်ႈပၢၼ်ၼၼ်ႉ ၵွပ်ႈပိူဝ်ႈဝႃႈ တၢင်းၵႂႃႇတၢင်းမႃး တၢင်းၵႃးတၢင်းလေႃႉ တၢင်းႁၵ်ႉၵိၼ်ၸၢင်ႈတေႃႉတၢင်ႇၼႆႉ ၼိူဝ်ၵၢင်ႁၢဝ်မၼ်းပႆႇမီးႁိူဝ်းမိၼ် ပီႈၼွင်ႉႁဝ်းၶႃႈ။ ၼႂ်းၵၢပ်ႈပၢၼ်ၼၼ်ႉ ပိူၼ်ႈထိုင်လႆႈဢဝ်ၸႃႇၵႃႉၵႂႃႇၸွမ်းၼိူဝ်ၵႄႈၵၢင်ႁၢဝ် ပွႆႇၵႂႃႇ ၵႂႃႇၶိတ်းတူၵ်းသႂ်ႇတီႈလႂ် ပိူၼ်ႈၵေႃႈတႅမ်ႈ ဢူဝ်း ၵမ်းၼၼ်ႉၵေႃႈ ပိူၼ်ႈတေပႆလိၼ်မႃး ၶီႇလေႃႉတၢင်ႇမႃးၵေႃႈ ၶီႇဝူဝ်းတၢင်ႇမႃးၵေႃႈလႆႈ ၶီႇမႃႉမႃးၵေႃႈလႆႈ ၶီႇလေႃႉမႃး မႃးၸႂ်းႁႃၵၼ် ဢူဝ်း ႁဝ်းလႆႈၶမ်း ႁဝ်းလႆႈငိုၼ်း ႁဝ်းလႆႈၶူဝ်းလဵင်း တေလႆႈတွၼ်ႈမိူဝ်းပၼ်ၸွမ်းႁူင်းၾႆးမိၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၶိူဝ်းတႆး ပိူၼ်ႈတေၸႃႇၵႃႉၵၼ်တၢင်းၼမ်ႉ ပိူၼ်ႈၵေႃႈတၢင်းႁူဝ်ၼမ်ႉ ပိူၼ်ႈၵေႃႈမဵတ်ႉတႃႇတေႃႇပၼ်တၢင်းႁၢင်ၼမ်ႉ ပိူၼ်ႈၵေႃႈႁဵတ်းပဵၼ်ႁိူဝ်းၼႆၶႃႈ ပိူၼ်ႈႁၢင်ႈၶိူင်ႈ မီးၽယၼ်ႇၸမၢတ်ႈ ယဝ်ႉၵေႃႈ ပိူၼ်ႈၵေႃႈဢဝ်ၶွင်ၵိၼ်ၶွင်ယမ်ႉ ဢေႃႈ ၸႃႇဢႃႇႁႃႇရ တၢင်းၵိၼ်ငိုၼ်းၶမ်း ယၢင်ႇၼႆ သႂ်ႇၼႂ်းၼၼ်ႉယဝ်ႉ ပိူၼ်ႈတေလွင်ႈလွႆးၵႂႃႇ ၵွပ်ႈပိူဝ်ႈတၢင်းယူႇႁၢင်ၼမ်ႉ မွင်ပီၵေႃႈၺႃးၼမ်ႉလုပ်ႇၼမ်ႉၼွင်းၼႆ ၸႃႉၸိူဝ်းၼႆႉ တၢင်းႁူဝ်ၼမ်ႉၼႆႉ ဢမ်ႇပေႃးၵႃႈႁိုဝ် မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ ပိူၼ်ႈၵေႃႈၸႃႇၵႃႉၸႅၵ်ႇမႅင်ႇၽႄသျႄး ပိူၼ်ႈၸႃႇၵႃႉၸႅၵ်ႇမႅင်ႇၽႄၵၼ်ၶႃႈ။ လွင်ႈတၢင်းၵိၼ်တၢင်းယမ်ႉ ၵူၼ်းလႄႈၵူၼ်းၼင်ႇၵၼ် ၼင်ႇႁိုဝ်တေမီးတၢင်းမဵတ်ႉတႃႇတေႃႇၵၼ် တေမီးၽွင်းယၢမ်းလႆႈသၢင်ႈၵၢၼ်လီ ၵွင်းမူးၵုသူဝ်ႇ ၼႆဢႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉႁဝ်း ပႆယူႇၼိူဝ်လိၼ် ၼႆႉ ၵိၼ်ယူႇၼိူဝ်တွင်ၵေႃႈယဝ်ႉ ႁဝ်းၶိုင်ပွင်ၸႃႇၵႃႉ ၸွမ်းၵၢၼ်ၸွမ်းၵျွင်း ႁဵတ်းပၢင်ပွႆး လေႃႇမူၼ်ႈတူၼ်ႈၸႂ် ပိူၼ်ႈၵေႃႈၸႃႇၵႃႉ ဢေႃႈ ၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉတေႃႇၵၼ်။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်သၢႆၽၼ်းၵၢၼ်ပဵၼ်ၸိူဝ်ႉၶိူဝ်း တၢင်းပဵၼ်ၵူၼ်း ဢၼ်ဝႃႈၼၼ်ႉ တေယူႇလူၺ်ႈၵၼ်လႆႈ ဢမ်ႇတၵ်းတၢင်းၶီတၢင်းလိူတ်ႇတၢင်းမႆႈ ၸိူဝ်းၸႃႉၵမ်ႇၸတႃႇ ဝႃႇသၼႃႇလီ ၶိင်းသထေး ၼၢႆးသထေး ၽူဝ်မေး ဢလူဝ်း ပိူၼ်ႈႁဵတ်းတေႃႇၵေႃႇမၢၼ် ပိူၼ်ႈမီးလုၵ်ႈလၢၼ်ၶိုၼ်ႈယႂ်ႇတူဝ်ႈတွၼ်း ပိူၼ်ႈၸႂ်ႈယူႇၵေႃႉလဵဝ်ၵိၼ်ၵေႃႉလဵဝ်လူး ပိူၼ်ႈႁႂ်ႈမီးတၢင်းမဵတ်ႉတႃႇၸႃႇၵႃႉပၼ် ၸိူဝ်းၸႃႉတုၵ်ႉၶယၢပ်ႇၵိၼ်းဝႃႈ ၸိူဝ်းၸႃႉၽၢၼ်ႁူၽၢၼ်တႃ ၽၢၼ်ၶႅၼ်ၽၢၼ်ၶႃ ၽၢၼ်ႁူၽၢၼ်မေး ၽၢၼ်ၽူဝ်ၽၢၼ်မေးၵေႃႈယဝ်ႉ ၼင်ႇႁိုဝ်ပိူၼ်ႈတေလႆႈမီးတၢင်းၵိၼ်တၢင်းယမ်ႉ ၼင်ႇႁိုဝ်ၵူၼ်းၼႂ်းဝၢၼ်ႈၼႂ်းမိူင်း တေဢမ်ႇလႆႈပဵၼ်ၸူၼ်ပူႇပၢတ်ႇ တေဢမ်ႇလႆႈၸီႉၸူၼ် တေဢမ်ႇလႆႈလၵ်ႉၶူဝ်းလဵင်းတေႃႇၵၼ် သထေးပိူၼ်ႈၵေႃႈ ၸႃႇၵႃႉမႅင်ႇပၼ်ၵၼ်။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးဝၢႆးဢွၵ်ႇဝႃႈ မၼ်းၶႅမ်ႉလီတွၼ်ႈၼႃႈၼေႃႈ။ သိုပ်ႇသၢၼ်တိုဝ်းၵမ် ၸိူဝ်းၸႃႉၵျၢင်ႉၵမ်ၼပ်ႉယမ် လႆႈသိုပ်ႇသၢၼ်တိုဝ်းၵမ်ၵေႃႈ ဢၼုမေႃးတၼႃႇ သႃႇထုၸွမ်း ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ်ဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသီႇလႄႇၶႃႈ။ ဢေႃႈ ယွၼ်းၶႃႈ ထၢမ်ဢိတ်းၶႃႈ။ ဢေႃႈ လႆႈၶႃႈ ဝႃႈႁိုဝ်ၶႃႈဢေႃႈ။ ဢေႃႈ ဢၼ်လုၵ်ႈဢွၼ်ႇၼႆႉ ပေႃးၵိူတ်ႇမိူဝ်ႈၼႆႉၼႆႉ ႁဝ်းတေတင်ႈၸိုဝ်ႈဝႃႈႁိုဝ်လီ ႁူႉၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၼႄႇ။ ဢေႃႈ မိူဝ်ႈၼႆႉဢေႃႈ။ လဵၵ်ႉလဵင်ႉမိူဝ်ႈၵၢင်ၼႂ်ၶႃႈ။ ၵိူတ်ႇလၢႆမူင်းဢႃႈလုၵ်ႈ။ ၵိူတ်ႇ 3 မူင်းၶႃႈဢေႃႈ။ 3 မူင်း။ မိူဝ်ႈၼႆႉပဵၼ်ပွၵ်ႈတွင်ႉႁူး 3 မူင်း ပဵၼ်ယႃႇႁူႉၼႃႇလုၵ်ႈၼႃႇ ပွၵ်ႈတွင်ႉႁူးၵၢင်ၶိုၼ်းၼႃႇ။ ဢေႃႈ ပဵၼ်ပွၵ်ႈတွင်ႉႁူးၵၢင်ၶိုၼ်းၶႃႈၼၼ်ႉၼေႃႈ။ ပွၵ်ႈတွင်ႉႁူးၵၢင်ၶိုၼ်း မၼ်းဢွၼ်တၢင်း 6 မူင်းၵၢင်ၼႂ်ၼေႃႈ။ ဢေႃႈ ပဵၼ်ယႃႇႁူႉ ပဵၼ်ၵူၼ်းၸၢႆးၼၢင်းယိင်းလုၵ်ႈ။ ပဵၼ်ၵူၼ်းၸၢႆးၶႃႈ။ ပေႃႈၸဝ်ႈၼႆႉ လုၵ်ႈငဝ်ႈလုၵ်ႈပၢႆလူး။ ပဵၼ်လုၵ်ႈပၢႆၶႃႈ။ ၵေႃႉထီႉသွင်ယဝ်ႉၶႃႈ။ ဢေႃႈ လုၵ်ႈပၢႆၵေႃႉထီႉသွင်ဢႃႈၼေႃႈ။ ဢေႃႈ ယဝ်ႉၵေႃႉငဝ်ႈၼၼ်ႉ ၸိုဝ်ႈသင်။ ၵေႃႉငဝ်ႈၼႆႉ ၸၢႆးသူမ်ၽဵတ်ႉၼႆၶႃႈ။ ၸိုဝ်ႈသူမ်ၽဵတ်ႉၼႆၼေႃႈ။ ဢေႃႈ ၼၼ်ႉပဵၼ်ဝၼ်းသင်လုၵ်ႈ။ ပဵၼ်ဝၼ်းၽတ်းၶႃႈ။ ဝၼ်းၽတ်းၼေႃႈ။ ဢေႃႈ ဢၼ်ၼႆႉပဵၼ်ပုတ်ႉထႁူးဝၼ်းပုတ်ႉၼႆၼေႃႈ။ ဢေႃႈ လုၵ်ႈၶဝ်ယူႇတၢင်းလႂ်လႃႇၼႆ။ ယူႇတၢင်းမႄႈၸူဝ်ႉ သၼ်သၢႆးၼႆၶႃႈ။ ဢေႃႈ ပၼ်ၼႆႉ လႆႈ လႆႈ လႆႈ။ ၵမ်းပေႃးတွၵ်ႇပၼ်ယဝ်ႉ တေထူဝ်းမိူဝ်းလၢတ်ႈၼႄပၼ်ၼႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ဝႃႈၸိူင်ႉၼႆ ယိၼ်းၸူမ်းယူႇယဝ်ႉ ၼမ်ၼမ်ၶႃႈၼႃႈ။ မႂ်ႇသုင်လုၵ်ႈ ယိၼ်းလီလုၵ်ႈ ၸူမ်းၸွမ်းၼႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ၼွင်ႉတေထၢမ်ဝႃႈ ဢေႃႈ ၼွင်ႉတေယၢႆႉႁွင်ႈလိူၼ်ၼႃႈၼႆႉ ဝၼ်းလႂ်လီၶႃႈ။ ၵိူတ်ႇဝၼ်းသင်ၶႃႈလႃႇ။ ဝၼ်းၽတ်းၵပ်းဝၼ်းၸၼ်ဢေႃႈ။ ဝၼ်းၽတ်းလႄႈဝၼ်းၸၼ်။ ဢလူဝ်း ဢူဝ်းႁူဝ်း သွင်ၵေႃႉ လႄႈၵေႃႈ ၽူဝ်မေး သမ်ႉမီးဝၼ်းဢၶ်ႉၶႃႇၼႆႉၵေႃႈ ဝၼ်းသုၵ်းဢေႃႈ တေယၢႆႉၽွမ်ႉၵၼ်ၼေႃႈ။ တေၶၢႆႉၽွမ်ႉၵၼ်။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလွႆၶမ်းၼႆႉဢေႃႈ။ ပီႈၼွင်ႉတၢင်းလွႆၶမ်း တေၶၢႆႉဝၼ်းထီႉ 30 ၵေႃႈလီၼႃႇ ပေႃးတေၶၢႆႉၼေႃႈ။ ဢေႃႈ ဝၼ်းထီႉ 30 လိူၼ်ၼႆႉၶႃႈ။ ဝၼ်းထီႉ 30 ၵွပ်ႈပိူဝ်ႈဝႃႈ ဝၼ်းထီႉ 30 ၼႆႉ ပိူၼ်ႈႁႂ်ႈဢွၵ်ႇၵေႃႈယူႇ ၵေႃႈဝႃႈႁိုဝ်လႃႇ။ ပိူၼ်ႈဢမ်ႇပႆႇဝႃႈႁိုဝ်ၶႃႈ လႅဝ်ႉတႄႇ ႁဝ်းတေဢွၵ်ႇမႃးလႂ်ၵေႃႈလႆႈဢေႃႈၶႃႈဢေႃႈ။ ဝၼ်းထီႉ 30 ယဝ်ႉၵေႃႈ ဝၼ်းထီႉ 1 ၼႃႇလုၵ်ႈၼႃႇ။ ဢေႃႈ ဢေႃႈၶႃႈ။ ဝၼ်းထီႉ 1 ၵေႃႈလႆႈၼေႃႈ။ ဢေႃႈ။ ၸႃႉၸိူဝ်းၼႆႉလႆႈလီ။ ဢဝ် 2 ဝၼ်းၼႆႉလုၵ်ႈၼေႃႈ။ 2 ဝၼ်းၼႆႉၶႃႈၼေႃႈ။ ဝၼ်းထီႉ 30 လႄႈ ဝၼ်းထီႉ 1 ပိူဝ်ႈႁဝ်းလုၵ်ႉတၢင်းႁွင်ႇၵႂႃႇတၢင်းၸၢၼ်းၼႆႉ ပဵၼ်သင်ၶႃႈၼေႃႈ။ ပဵၼ်သင်ၶႃႈၼေႃႈ။ ဢေႃႈ ဢေႃႈၶႃႈ။ ယဝ်ႉၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ ၵႂႃႇယူႇတီႈမႂ်ႇၼႃႇလုၵ်ႈ။ ဢေႃႈၶႃႈ။ ဢေႃႈၶႃႈ။ ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈတႃႇသေႇၼေႃႈ။ ဢေႃႈၶႃႈ ၶွပ်ႈၶုၼ်းပေႃႈၸရေးၶႃႈၼႃႇ။ မႂ်ႇသုင်လုၵ်ႈ ယိၼ်းလီလုၵ်ႈ မႂ်ႇသုင် ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ လီၶႃႈ။ ဢေႃႈၶႃႈ။ မိူဝ်ႈၼႆႉၸွင်ႇဝၼ်း မိူဝ်ႈၼႆႉၸွင်ႇၶႅမ်ႉၶႃႈၼႆႉ။ မိူဝ်ႈၼႆႉပုၼ်ႉၶႃႈ ဝၼ်းလီၶႃႈ လုၵ်ႈတေႁဵတ်းသင်လုၵ်ႈ။ ဢေႃႈၶႃႈ လုၵ်ႈၸၢႆးၶႂ်ႈလႆႈလူတ်ႉၼႆဢေႃႈ တေၵႂႃႇသိုဝ်ႉမိူဝ်ႈၼႆႉၼႆၶႃႈဝႃႈ။ ၶႃႈဝႃႈ။ ၶႅမ်ႉၼႃႇ ၶႅမ်ႉၼႃႇ မိူဝ်ႈၼႆႉလႆႈဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ၵိူတ်ႇဝၼ်းသင်ၶႃႈလႃႇ ၵေႃႉတီႈတေသိုဝ်ႉၼႆႉ။ ပဵၼ်ဝၼ်းၵျႃႇတေးၶႃႈ။ ဝၼ်းၵျႃႇတေး ယႃႇပေၸႂ်ႉသီလမ် သွမ်ႇထဝ်ႈ သွမ်ႇထဝ်ႈ ၵမ်ႇထဝ်ႈ သီလမ် ယႃႇပေၸႂ်ႉၼေႃႈ။ ဢေႃႈ ထဝ်ႈ သီထဝ်ႈၼႆႉၶႅမ်ႉၶႃႈၼေႃႈ။ သီသင်လုၵ်ႈ။ သီၶႂ်ႈလႆႈသီထဝ်ႈၼႆၶႃႈဝႃႈ။ လႆႈ လႆႈ လႆႈၶႃႈ ထွၵ်ႇလႆႈယူႇၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢၼ်ၶၢဝ်းယၢမ်းဢွၵ်ႇ ဢွၼ်တၢင်းၵၢင်ဝၼ်းတဵင်ႈ ဢွၼ်တၢင်းၵၢင်ဝၼ်းတဵင်ႈလုၵ်ႈ။ ဢွၼ်တၢင်းၵၢင်ဝၼ်းတဵင်ႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လုၵ်ႈ။ တေႃႈလဵဝ်ယူႇတၢင်းၵုင်းထဵပ်ႈဢေႃႈ။ ယူႇၵုင်းထဵပ်ႈၼႆႉ တၢင်းလႂ်လႃႇ။ ၵုင်းထဵပ်ႈ တၢင်းယူႇတၢင်းပၢင်ႇၼႃးၶႃႈ။ တေႃႈလဵဝ် တေလုၵ်ႈၸၢႆးယူႇသၢမ်လူင်ၶႃႈ။ ဢေႃႈ ယူႇသၢမ်လူင်ၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လုၵ်ႈ။ ၸႃႇတိတၢင်းပၢင်လူင်ၶႃႈဢေႃႈ။ ဢေႃႈ ပီႈၼွင်ႉဝဵင်းပၢင်လူင်ၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း။ ဢၼ်တႄႉၼႆႉၶႃႈၼေႃႈ ဢဝ်ဢွၵ်ႇလူတ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ထၢင်ႇတေငၢႆႈလႄႈ ယိုၼ်ႈမိုဝ်းဢၼ်ပဵၼ်ထဝ်ႈ တေယၢၼ်ၼႆ တေယိုၼ်ႈဢမ်ႇထိုင် မွၵ်ႇဢၼ်ၵီႈၼိူဝ်တူၼ်ႈၽူၺ်လမ်းပၢႆမႆႈ သၢႆတႃဢွၼ်ႇႁဝ်းၼႆႉ ႁူပ်ႉၵၼ်ယူႇ ၵေႃႈႁၵ်ႉတေမွင်းပႂ်ႉယူႇ တေႃႇသုတ်းၸူဝ်ႈပၢၼ်ယဝ်ႉ ႁွၼ်ႁဝ်းႁၵ်ႉၵၼ် တေမီးႁႃႉၼွင်ႉဢိူၺ်း။ မုင်ႈမွင်းတၢင်းႁၵ်ႉၼွင်ႉၼႆႉ ပေႉယၢပ်ႇမွႆႈၶိၼ်ၸႂ် ပဵၼ်ၸိူင်ႉႁိုဝ်ၵေႃႈ ၼွင်ႉဢွၼ်ႁူၸွမ်းလႄႈ တၢင်းႁၵ်ႉၼႂ်းၸႂ်ႁႂ်ႈပွင်ႇႁၼ်။ ထၢင်ႇတေၸမ်လႄႈ ၸၢႆးဝၢင်းယုၵ်ႉတမ်ပႆ တေၶၢဝ်းတၢင်းသမ်ႉတိုၵ်ႉယူႇၵႆ ထၢင်ႇတေႁၵ်ႉဢဝ် ယိုၼ်ႈတၢင်းႁၵ်ႉပၼ်ၵေႃႈ ၼႂ်းဝူင်ႈၵၢင်ႁႃးၼႆႉ မီးလွင်ႈယၢပ်ႇ ၵေႃႈႁၵ်ႉတေမွင်းပႂ်ႉယူႇ တေႃႇသုတ်းၸူဝ်ႈပၢၼ်ယဝ်ႉ ဝၼ်းႁဝ်းႁၵ်ႉၵၼ် တေမီးႁႃႉၼွင်ႉဢိူၺ်း။ မုင်ႈမွင်းတၢင်းႁၵ်ႉၼွင်ႉၼႆႉ ပေႉယၢပ်ႇမွႆႈၶိၼ်ၸႂ် ပဵၼ်ၸိူင်ႉႁိုဝ်ၵေႃႈ ၼွင်ႉဢွၼ်ႁူၸွမ်းလႄႈ တၢင်းႁၵ်ႉၼႂ်းၸႂ်ႁႂ်ႈပွင်ႇၵၼ်။ ထၢင်ႇတေ တီႈၼိူဝ်တူၼ်ႈၶူၺ်လမ်းပၢႆမႆႈ သၢႆတႃဢွၼ်ႇႁဝ်းၼႆႉႁူပ်ႉၵၼ်ယူႇ။ ၵေႃႈႁၵ်ႉတေမွင်းပႂ်ႉယူႇ တေႃႇသုတ်းၸူဝ်ႈပၢၼ်ယဝ်ႉ ဝၼ်းႁဝ်းႁၵ်ႉၵၼ်တေမီးႁႃႉၼွင်ႉဢိူၺ်း။ မုင်ႈမွင်းတၢင်းႁၵ်ႉၼွင်ႉၼႆႉ ပေႃးယၢပ်ႇမွႆႈၶိၼ်ၸႂ် ပဵၼ်ၸိူင်ႉႁိုဝ်ၵေႃႈ ဢေႃႈ ၼွင်ႉဢွၼ်ႇႁူႉၸွမ်းလႄႈ တၢင်းႁၵ်ႉၼႂ်းၸႂ်ႁႂ်ႈပွင်ႇၵၼ်။ ၵေႃႈႁၵ်ႉတေမွင်းပႂ်ႉယူႇၶႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၸၢတ်ႈပၢၼ်ၵူၼ်းမုၼ်း ပဵၼ်ႁၢင်ႈမေႃယၢင်ႈမေႃပႆ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းၽီ ႁၢင်ႈလီႁၢင်ႈၸႃႉ ၸိူဝ်းၸႃႉ ပိူၼ်ႈမီးတၢင်းပၢႆးဝူၼ်ႉ တၢင်းတီႈလီပၢၼ်ၵူၼ်း။ ဢူဝ်း ၼင်ႇႁိုဝ်တေဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ၼင်ႇႁိုဝ်တေဢမ်ႇလႆႈတႅၵ်ႇယၢႆႈ တေဢဵၼ်ဢၢၼ်းဢဝ်ၽူဝ် တေဢဵၼ်ဢၢၼ်းဢဝ်မေး သေတႃႉၼႆၵေႃႈ ပိူၼ်ႈၵေႃႈမေႃလိူၵ်ႈၶႃႈ။ လိူၵ်ႈၸိူင်ႉၼင်ႇႁိုဝ်လႃႇ ပေႃးၸေးလေး လိူၵ်ႈၵေႃႉတီႈပိူၼ်ႈႁၵ်ႉႁဝ်း ႁဝ်းဢမ်ႇလႆႈၵႂႃႇလိူၵ်ႈဢဝ်ၵေႃႉတီႈႁဝ်းႁၵ်ႉ ၼၼ်ႉတေယူႇၸွမ်းၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၵေႃႉတီႈပိူၼ်ႈႁၵ်ႉႁဝ်း ပိူၼ်ႈႁၼ်ႁၢင်ႈၽၢင်တၢင်းႁၢင်ႈလီ ၵႃႇယ ဝၸီႇ မၼေႃးၵၢမ်ႇႁဝ်းလႄႈ ပိူၼ်ႈထိုင်ႁၵ်ႉႁဝ်း ပိူၼ်ႈထိုင်မဵတ်ႉတႃႇ ပိူၼ်ႈထိုင်ဢီးလူတေႃႇႁဝ်း။ တႃဝုၼ်ပုၼ်ႈၽွၼ်း တေပိူၼ်ႈတေဢဝ်မႃး ႁဝ်းပဵၼ်မၢၵ်ႇၵေႃႇလုင်း မၼ်းၵေႃႈဢမ်ႇမီးၶႃႈ။ ၵူၺ်းၼႃႇ ပေႃးၵေႃႉတီႈႁဝ်းႁၵ်ႉၼၼ်ႉတႄႉ မိူဝ်ႈလႂ်ပိူၼ်ႈၸၢၼ်ႈၸင်းႁဝ်း ပိူၼ်ႈတေပိတ်ႉလူင်းႁိူၼ်းၵေႃႈလႆႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမီးပၵ်းပိူင်လႆႈယိူင်းမၢႆ ပိူၼ်ႈၵေႃႈတေမေႃလိူၵ်ႈယွႆႈတူၺ်းၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မၼ်းၵေႃႈတၵ်းတေလႆႈမီးၶႃႈ ဝူတ်ႈၵၢမ်ႇၸၢတ်ႈဢွၼ်ႇလႄႈပၢၼ်ဢွၼ် မိူၵ်ႈလိူင်ႇႁိုင်ၵိူင်ႇတေႃႇၵၼ်မႃး ၸၢတ်ႈၼႆႉမႃးၺႃးၵေႃႈ ပဵၼ်ၽူဝ်ၽဵတ်ႇမေးၽီတေႃႇၵၼ်ၶႃႈ မီးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ တၢင်းၵျၢင်ႉၵမ် ဢမ်ႇၼပ်ႉဢမ်ႇယမ် ဢမ်ႇၵူဝ်းၵႂၢႆႇ ဢမ်ႇဝိၼ်ဝၢႆႇ ႁႃၽြႃးတြႃးသင်ႇၶႃႇ ၵူၺ်းၼႃႇ ယူႇၼႂ်းမိူင်းၶူင်းၵၢင်ၵေႃႈ ၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈၼေႃႈ တၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင် တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ဢေႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်းႁဝ်းၶႃႈ ဢွၼ်တၢင်းတီႈတေထိုင် တၢင်းသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 17 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယပုၼ်ႉၶဝ် ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈပႆမႃး ၽီၵိၼ်မႃပႃး ဢမ်ႇလီတႄႉၸႃႉ သိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီလႃးလႃး ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ မီးဝႆႉပၼ်ၸေႉၸုင်ႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉမိူင်းတႆးၶႃႈၼေႃႈ ယၢမ်ႈပုၵ်ႉၸေႃႇၵူဝ်းၵႂၢႆႇတီႈလႂ် ၶွင်တႄႉတႄႉၵေႃႈ ပုၵ်ႉၸေႃႇၵူဝ်းၵႂၢႆႇတီႈၼၼ်ႈ။ ဝဵင်းလၢင်းၶိူဝ်း သႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် ၶိုင်ပွင်တီႈပဵၼ်မင်ႇၵလႃႇ ၶႅမ်ႉလီၼႃႇၶႃႈ တေထပ်ႈတေထႅင်ႈ တေၵွင်ၽၼ်သႂ်ႇတိၵ်းတိၵ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းထႅင်ႈလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇၽႃႇသိပ်း ထလိတ်ႉထေႃးယၢမ်း ယၢမ်းတေၸႃႉ ပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇၶႃႈ။ ၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၵေႃႈ ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်မွင်းမူၼ်ႈပျေႃႇ ႁူမ်ၸူမ်းပုတ်ႉထၵေႃးတမၽြႃး လႄႈ ၸဝ်ႈဝၢၼ်ႈၸဝ်ႈမိူင်း ပဵၼ်ဝၼ်းၸူမ်ၶႃႈ။ ၶၢမ်ႇသၢင်ႇၺၢပ်ႈၸၢင်းလႆႈလီၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႇမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ မိူဝ်ႈၽုၵ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ဢေႃႈ လႆႈၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈဢေႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈႁဝ်းၶႃႈပၢတ်ႈထၼႃႇၼႆႉ ၸွမ်းပၵ်းပိူင်လႄႈယိူင်းမၢႆ ဢဵၼ်းဢၢၼ်းတီႈတေၵႂႃႇထိုင်ယိူင်းမၢႆ ၸမ်ၶႆႈတၢၼ်ႇလႆႈသေတႃႉၼႆၵေႃႈ ၸဵဝ်းႁွတ်ႈၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶွင်ပေႃႈၶႃႈမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်းပုၼ်ႈၽွၼ်း လႆႈတၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ဢုၵ်ႉၸႃႇပိတ်ႉၸေး ငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မဝ် မဝ်ႁၵ်ႉၵေႃႈမဝ် မဝ်လဝ်ႈၵေႃႈမဝ် မဝ်ငိုၼ်းၵေႃႈပဵၼ်မဝ် ဢၼ်မဝ်တင်းလူင်ယဝ်ႉ တၢင်းႁၵ်ႉၼႆႉမဝ်ယဝ်ႉၵိၼ်ၸႂ် ဢၼ်တေလိုမ်းမႂ်းတႄႉ မဝ်လဝ်ႈမဝ်ယဝ်ႉၸႂ်တႄႉမဝ် ငိုၼ်း ငိုၼ်းၼႆႉတႃႇၵူၼ်း ၵူၼ်းလႆႈႁႃငိုၼ်း ၼႂ်းမိူင်းၶူင်းၵၢင်ၼႆႉ ယဝ်ႉငိုၼ်းတင်းလူင်ယဝ်ႉ ၵူၼ်းႁဝ်းၼႆႉလေႃးၽသူၼ်ၸႂ် တႃလမ်တူၺ်းငိုၼ်းလႄႈ မီးယဝ်ႉ မီးယဝ်ႉ သမ်ႉၶႂ်ႈမီး ပေႃးဝႃႈၵိူတ်ႇမႃးပဵၼ်ၵူၼ်း တၢင်းႁၵ်ႉၼႆႉၵူၼ်းႁဝ်းဝႄႈဢမ်ႇလွတ်ႈ ယၢပ်ႇၵွပ်ႈႁၵ်ႉ ၶီၵွပ်ႈႁၵ်ႉ တၢႆၵွပ်ႈႁၵ်ႉ ပေႃးဝႃႈၵိူတ်ႇမႃးပဵၼ်ၵူၼ်း ငိုၼ်းတွင်းၼႆႉၵူၼ်းႁဝ်းဝႄႈဢမ်ႇလွတ်ႈ ယၢပ်ႇၵွပ်ႈငိုၼ်း ၶီၵွပ်ႈငိုၼ်း တၢႆၵွပ်ႈငိုၼ်း။